ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio. မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2020 လၵ်းၼီႈပီတႆး 2114 ၼီႈ ဝၼ်းၽိတ်ႈ လိူၼ် 11 မူၼ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၽူႈပုၼ်ႈၽွၼ်းပဵၼ်ၸၢႆးမိူင်းသေ ၸၢႆးယီႇၽူင်း တင်းၶႃႈ ၼၢင်းယီႇႁွမ် တေႁူမ်ႈၵၼ်လဝ်ႈလၢတ်ႈၶၢဝ်ႇငၢဝ်းၼႄၵႂႃႇၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇၼႆႉ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးႁေ SNLD ပႃႇတီႇႁူဝ်သိူဝ် ၵေႃႇတင်ႈၶိုၼ်ႈမႃး ၶွပ်ႈတဵမ် 32 ပီ။ ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းသေ ဢမ်ႇလႆႈၶွၼ်ႈတုမ်ၵၼ် ၸတ်းႁဵတ်းပၢင်ၵႅဝ်ႈယႂ်ႇလူင် သႅၼ်းၽူႈယႂ်ႇၵူၼ်းလူင် ပႃးၸဵမ်ၶႅၵ်ႇ ၶိုၵ်ႉတွၼ်းႁူမ်ႈၵၼ် ၶဝ်ႈႁူမ်ႈၼိူဝ်ဢွၼ်ႇလၢႆးသေ ၸတ်းပၢင်ၵႅဝ်ႈ။ မၢင်ၸႄႈဝဵင်းၵေႃႈ ၼႄဢဵၼ်ႁႅင်းႁႃသဵင်သေ ၸတ်းပႃးပၢင်ၶုၵ်းထူပ်းဝၼ်းၵိူတ်ႇ ပႃႇတီႇႁူဝ်သိူဝ်။ တိုဝ်ႉတၢင်းၼႆႉ ႁူဝ်ပဝ်ႈလူင် ၸဝ်ႈၶုၼ်ထုၼ်းၼူး မွၵ်ႇလၢတ်ႈၶေႃႈၵႂၢမ်းဝႃႈ ပိူင်ငဝ်ႈပိုင်းမိူင်း ႁိုဝ်လၵ်းမိူင်း 2008 ၼႆႉ တိုၼ်းလူဝ်ႇလႆႈမူၼ်ႉမႄး တႅမ်ႈမႂ်ႇၶိုၼ်းငဝ်ႈတေႃႇပၢႆ။ လိူဝ်ၼၼ်ႉၵေႃႈ တေသိုပ်ႇတိုၵ်းတေႃးၸဝ်ႈဢႃႇၼႃႇလႄႈ ဝႃႇတၵူၼ်းၶိူဝ်းယႂ်ႇၵႂႃႇ တေႃႇပေႃးလူမ်ႉလဵဝ်ၵူၼ်ႇပင်း ဝႃႈၼႆ။ ဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇၼႆႉ ၽူႈၵွၼ်းၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း တင်းႁူဝ်ပဝ်ႈၶွမ်ႇသျိၼ်ႇၵမ်ၵၢၼ်လိူၵ်ႈတင်ႈ ၸႄႈဝဵင်းမိူင်းပၼ်ႇ လူင်းၵူတ်ႇထတ်းသဵၼ်ႈမၢႆ ၵၢၼ်တွတ်ႈၶႅပ်းၵၢင်ၸႂ် ထုင်ႉၾၢႆၸၢၼ်း ဝဵင်းမိူင်းပၼ်ႇ ၺႃးၸုမ်းယိပ်းၵွင်ႈၵၢင်ႇငွႆးယိုဝ်း မၢၵ်ႇၵွင်ႈၶဝ်ႈတီႈတူဝ်ရူတ်ႉ ဢၼ်ၶဝ်ၶီႇၵႂႃႇၼၼ်ႉသေ သၢတ်ႇတိူဝ်ႉပႃး ၽူႈၵွၼ်းၸႄႈတွၼ်ႈလၢင်းၶိူဝ်း လႄႈတင်းၵူၼ်းၸွမ်းၵေႃႉၼိုင်ႈ။ တင်းသွင်ၵေႃႉ သူင်ႇယူတ်းယႃတူဝ်ဝႆႉတီႈႁူင်းယႃတူၼ်ႈတီး။ ၼႂ်းထုင်ႉၼၼ်ႉ ၼွၵ်ႈသေသိုၵ်း RCSS/SSA ယင်းမီးၸုမ်းပျီႇတူႉၸိတ်ႉပဢူဝ်း ၸုမ်းသိုၵ်းပဢူဝ်း သိုၵ်းမၢၼ်ႈ ၸိူဝ်းၼႆႉ ပၵ်းသဝ်းတူင်ႉၼိုင်။ ၶဵတ်ႇလိူၵ်ႈတင်ႈ ဢၼ်ၶွမ်ႇသျိၼ်ႇပိုၼ်ၽၢဝ်ႇ မိူဝ်ႈဝၼ်းထီႉ 16 ၼၼ်ႉဝႃႈ တေဢမ်ႇၸတ်းႁဵတ်းပၢင်လိူၵ်ႈတင်ႈၼႆၼၼ်ႉ မိူဝ်ႈဝၼ်းထီႉ 26 ပူၼ်ႉမႃးၼႆႉ ယုၵ်ႉလိူၵ်ႈၶိုၼ်းၽွင်ႈသေ တေပၼ်ႁဵတ်းပၢင်လိူၵ်ႈတင်ႈၼႆသေတႃႉ ၼႂ်းၸႄႈဝဵင်းမိူင်းၵိုင် ပတ်းပိုၼ်ႉတႄႉ ဢမ်ႇပႃး ဢမ်ႇပႆႇပၼ်ႁဵတ်းပၢင်လိူၵ်ႈတင်ႈ။ ၵဵဝ်ႇၵပ်းလွင်ႈၼႆႉ ပႃႇတီႇႁူဝ်သိူဝ် လၢတ်ႈဝႃႈ တုၵ်းယွၼ်းႁႂ်ႈၶွမ်ႇသျိၼ်ႇၵၢၼ်လိူၵ်ႈတင်ႈ လူင်းထတ်းပိုၼ်ႉတီႈလီလီသေ လီထတ်းသၢင်ၶိုၼ်းၶေႃႈတႅပ်းတတ်း။ လၢႆပႃႇတီႇၵေႃႈ သၢၼ်မိုဝ်းၵၼ်သေ တုၵ်းယွၼ်းႁႂ်ႈၼႂ်းၸႄႈဝဵင်းမိူင်းၵိုင်ၼႆႉ လႆႈလိူၵ်ႈတင်ႈၶိုၼ်း။ ၵူၺ်းၵႃႈ ပႃႇတီႇတဢၢင်း TNP တႄႉဝႃႈ ပၢင်လိူၵ်ႈတင်ႈၼႆႉ ၸတ်းၵေႃႈ တေဢမ်ႇမီးလွင်ႈလွတ်ႈလႅဝ်း ၺႃးၸုမ်းယိပ်းၵွင်ႈၵၢင်ႇ ႁႄႉႁၢမ်ႈဝႆႉလၢႆပိုၼ်ႉတီႈလႄႈ တႃႇတေၸတ်းၶိုၼ်းပၢင်လိူၵ်ႈတင်ႈၵေႃႈ ဢမ်ႇလႆႈႁူမ်ႈတုၵ်းယွၼ်းပႃး ဝႃႈၼႆ။ ဝၼ်းထီႉ 27 ပူၼ်ႉမႃးၼႆႉ ၵူၼ်းမိူင်းတႆးပွတ်းႁွင်ႇ လၢႆၸႄႈဝဵင်း ႁူဝ်ၵူၼ်း 2000 ပၢႆ လူင်းလၢႆးမိုဝ်း တႅမ်ႈလိၵ်ႈထိုင်တီႈၵိူဝ်းၵုမ်ဝၢၼ်ႈမိူင်း ဒေႃႇဢွင်ႇသၢၼ်းသူႉၵျီႇ တုၵ်းယွၼ်းႁႂ်ႈၵိုတ်းၶူင်းၵၢၼ်ႁဵတ်းႁူင်းၾႆးၾႃႉ ဢၼ်ၶိုင်ၵေႃႇတႅၼ်ႈ ႁဵတ်းၾၢႆတတ်းႁႅတ်ႉ တီႈၵႄႈၼမ်ႉတူႈလၢႆလၢႆတီႈ မိူၼ်ၼင်ႇ ၾၢႆတႃႈလူင် တင်းၾၢႆလီလူႉ တႃႇတေတိုၵ်ႉၵေႃႇသၢင်ႈဝႆႉယူႇၸိူဝ်းၼၼ်ႉ တုၵ်းယွၼ်းႁႂ်ႈၶွမ်ႇပၼီႇၵေႃႇသၢင်ႈ ယုၵ်ႉထွၼ်ဢွၵ်ႇပိုၼ်ႉတီႈသေ ၵိုတ်းၶူင်းၵၢၼ်ၵေႃႇသၢင်ႈသဵင်ႈသဵင်ႈ။ ၾၢႆၸိူဝ်းၼႆႉ ပေႃးႁဵတ်းယဝ်ႉတူဝ်ႈၸိုင် ၼမ်ႉတေယိုင်ႈထူမ်ႈႁိူၼ်းယေး တူင်ႈႁႆႈတူင်ႈၼႃးၵူၼ်းဝၢၼ်ႈတင်းၼမ်။ တႃႇၸတ်းႁဵတ်းပၢင်လိူၵ်ႈတင်ႈပီ 2020 ၼႆႉ ၵိုတ်းဢမ်ႇထႅင်ႈလၢႆဝၼ်း ပႃႇတီႇၵၢၼ်မိူင်းၵေႃႈ ႁိပ်ႈၼႅတ်ႈသူၼ်းတုမ်ႁႃသဵင်မႃးယူႇ။ ၼႂ်းၼၼ်ႉ ပႃႇတီႇၼူၵ်ႉယုင်း ဢၼ်ပဵၼ်လူင်ပွင်ၸိုင်ႈယၢမ်းလဵဝ်ၵေႃႈ ႁိပ်ႈၼႅတ်ႈႁႃသဵင်ဝႆႉၼင်ႇၵၼ်။ ပၢင်လိူၵ်ႈတင်ႈၵမ်းၼႆႉ ၸွင်ႇပႃႇတီႇၼူၵ်ႉယုင်းတေပေႉထႅင်ႈ။ ၶၢဝ်းတၢင်း 5 ပီ ပႃႇတီႇၼူၵ်ႉယုင်းႁဵတ်းသင်လႆႈမႃး၊ ၶၢဝ်းတၢင်း 5 ပီတၢင်းၼႃႈသမ်ႉ တေႁဵတ်းပၼ်သင်ၵူၼ်းမိူင်းထႅင်ႈ။ တႃႇၵူၼ်းမိူင်းတေတွတ်ႈၶႅပ်းၵၢင်ၸႂ်ပၼ်လွၵ်းလီ ပႃႇတီႇၼူၵ်ႉယုင်းမီးသင်ၼႆၼၼ်ႉ ၸၢႆးယီႇၽူင်း ၵပ်းသိုပ်ႇတွင်ႈထၢမ် ၽွင်းလူင်ၾၢႆႇၾႆးၾႃႉ လုင်းၸၢႆးသႅင်တိပ်ႉလူင် ဝႆႉၼင်ႇၼႆၶႃႈဢေႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ ႁိုဝ် NLD ႁိုဝ် ပႃႇတီႇၼူၵ်ႉယုင်းၼႆႉ မီးလွၵ်းလီပိူင်လီဢီႈသင်ၶႃႈ တႃႇႁႂ်ႈၵူၼ်းမိူင်းပေႃးလိူၵ်ႈႁႄတွတ်ႈၶႅပ်းၵၢင်ၸႂ်ပၼ်ၼၼ်ႉၼေႃႈ။ ဢဓိၵၵေႃႈ ႁဝ်းဝႃႈ ပဝ်ႉမၢႆႁဝ်းၵေႃႈ ႁဝ်းတေၵႂႃႇ တီႇမူဝ်ႇၶရေႇသီႇ ၸႃႉ ဢေႃႈ ၸႂ်ႈလႄႈဝႃႈ တေၵႂႃႇတီႇမူဝ်ႇၶရေႇသီႇ ၵေႃႈၼႆ ထိုင်ၶႃႈၶဝ် ပရၵၢတ်ႇ မိူဝ်ႈ 2015 ၶိုၼ်ႈမႃး ထိုင်မိူဝ်ႈလဵဝ် ႁဝ်းတေဝႃႈဢဝ် ၾႅတ်ႇတရႄႇတီႇမူဝ်ႇၶရေႇသီႇ ႁဝ်းတေတင်ႈပဝ်ႉမၢႆၼႆႉ ၶိုၼ်ႈမႃးႁႃၼေႃႈ။ ၾႅတ်ႇတရႄႇၼႆႉၵေႃႈ တႄႉဝႃႈ ၸၢဝ်းၶိူဝ်းႁဝ်း ၵူႈၶိူဝ်းၶိူဝ်းၼႃႇ မၼ်းတေလႆႈ မီးသိတ်ႉမီးသဵင်ၼေႃႈ မီးၸႂ်မိူၼ်လႆႈ မိူၼ်ပိူၼ်ႈထဝ်ႈထဵမ်ၵၼ်ၵပ်း ၵူႈၵေႃႉၵူႈၵူၼ်း ၵူႈၶိူဝ်းၶိူဝ်းၼၼ်ႉ ႁဝ်းလူဝ်ႇလႆႈ မီးပဝ်ႉမၢႆတူဝ်ၼႆႉလႄႈ ႁဝ်းတင်ႈၸႂ်ၵေႃႇတင်ႈတူဝ်ၼႆႉၶိုၼ်ႈမႃး ဝႃႈႁဵတ်းတႃႇၸၢဝ်းၶိူဝ်း ၵူႈၶိူဝ်းၶိူဝ်းၵေႃႈၼေႃႈ။ ဢဓိၵ ပဝ်ႉမၢႆႁဝ်းလူင်လူင်ၵေႃႈ မီးသင်ၼႆၵေႃႈ သူမ်မုတ်ႉဝႃႈ ဢၶျေႇၶၢၼ်ႇ လူဝ်ႇဢၶျႅတ်ႉ ဢၼ်သႂ်ႇၵူၼ်းမိူင်းႁဝ်း ၵူႈမဵဝ်းမဵဝ်း မိူင်းလႂ်မိူင်းၼၼ်ႉၼႆႉ မိူင်းလႂ်မိူင်းၼၼ်ႉၼႆႉၼေႃႈ ႁဝ်းဝႃႈ လူဝ်ႇႁဵတ်း ၶူၼ်တႃးႁႃႉ ၾႆးႁႃႉ ၼေႃႈ လႄႈၵေႃႈ ၼမ်ႉ တႃႇတေၵိၼ် တႃႇတေၸႂ်ႉ ဢၶျေႇၶၢၼ်ႇ လူဝ်ႇဢၶျႅတ်ႉၼႆႉ ပဵၼ်ႁဝ်းၶဝ် မီးပဝ်ႉမၢႆ တႃႇတေႁဵတ်းတူဝ်ၼႆႉၶိုၼ်ႈမႃးၶႃႈၼေႃႈ။ ၼႆႉပဵၼ်ပဝ်ႉမၢႆ တီႈၸဝ်ႈၶဝ်ၶဝ်ၼေႃႈ။ မိူဝ်ႈလဵဝ် ပဝ်ႉမၢႆ 2020 ၼႆႉၵေႃႈ သူမ်မုတ်ႉဝႃႈ မိူဝ်ႈလဵဝ် ႁဝ်း ယႃႇဝႃႈၸိူင်ႉ ဝႃႈ တၢင်းယိင်းတႃႁဝ်း ၸၢဝ်းၶိူဝ်းႁဝ်းၼႆႉ တေလႆႈငမ်းယဵၼ်ၽၢႆႇၼႂ်း မၼ်းလႆႈငမ်းယဵၼ်ၽၢႆႇၼႂ်းသဵင်ႈသဵင်ႈ ႁဝ်းလူဝ်ႇၶတ်းၸႂ် ပဝ်ႉမၢႆႁဝ်းၶဝ်မီးၼိုင်ႈဢၼ်ၼၼ်ႉၼေႃႈ။ လႄႈၵေႃႈ ၼင်ႇႁိုဝ်တေလႆႈ တီႇမူဝ်ႇၶရေႇသီႇ ၾႅတ်ႇတရႄႇ ဢၼ်ၸႂ်ႈဢၼ်မၼ်ႈ ႁဝ်းလူဝ်ႇပဵၼ်ႇ ၵူတ်းမၢႆဝၢၼ်ႈမိူင်းဢၼ် 2008 ၵေႃႈ ႁဵတ်းဝႆႉၼၼ်ႉ ႁဝ်းလူဝ်ႇပဵၼ်ႇ ႁဝ်းၶတ်းၸႂ်ၵျူဝ်းၸႃးၼႆႉ ပဝ်ႉမၢႆႁဝ်းမီးၼမ်ႇပၢတ်ႈ 2 ၼႆႉၼေႃႈ။ ၶႃႈ လႄႈၵေႃႈ ၼင်ႇႁိုဝ်တေမၼ်း ၼင်ႇႁိုဝ်တေၶၢဝ်းယၢဝ်းၵႂႃႇ ၼင်ႇႁိုဝ်တေလီၵႂႃႇ လူင်ၶျုင်ႇၽုၼ်ႉၽိူဝ်ႇတူဝ်းတႄႉယဵၼ် ဝၼ်းၼၼ်ႉၵေႃႈ ႁဝ်းၵေႃႈမီးပဝ်ႉမၢႆၵႂႃႇ မိူဝ်းၼႃႈၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉပဵၼ်ပဝ်ႉမၢႆလၵ်းလၵ်း သၢမ်ၶေႃႈ 2020 ႁဝ်းၶႃႈၼႆႉၼေႃႈ။ မိူဝ်ႈပူၼ်ႉမႃး ပၢၼ်ပႃႇတီႇၼူၵ်ႉယုင်း ပဵၼ်လူင်ပွင်ၸိုင်ႈမႃး ၶၢဝ်းတၢင်း 5 ပီၼႆႉ ႁမ်ႉလႆႈႁဵတ်းသင်ပၼ်မႃး လၢႆလၢႆၶႃႈလႃႇ။ ဢေႃႈ ဢၼ်ၼၼ်ႉ မၼ်းၵေႃႈ မိူၼ်ၶႃႈဝႃႈၼၼ်ႉၼႃႇ တူၺ်းယူႇၼႂ်းၵူႈမိူင်းၵေႃႈ တူၺ်းၵူၺ်းၵေႃႈ ႁၼ်မူတ်း တႄႇမိူဝ်ႈတၢင်းဢၼ်လႆႈထိုင်မိူဝ်ႈလဵဝ် တင်ႈတႄႇႁဝ်းဝႃႈ ၶုၼ်တၢင်းလူတ်ႉ ၶုၼ်တၢင်းၵႃးၼႆႉ မၼ်းပဵၼ်သီႇလဵၼ်းမႃးမူတ်းၼႃႇ ဢၼ်ပဵၼ်ၶုၼ်တၢင်းလူင်ၼႆႉ။ သူမ်မုတ်ႉဝႃႈ တီႈမိူင်းတႆးႁဝ်းၵေႃႈ သူမ်မုတ်ႉဝႃႈ လုၵ်ႉတီႈဢွင်ႇပၼ်းၵေႃႈလူး ၶိုၼ်ႈၵႂႃႇတၢင်းမိူင်းမၢၼ်ႈၼႆႉ ပဵၼ်သီႇလဵၼ်းၵႂႃႇထိုင်မူတ်းၼႃႇ ပဵၼ်ၼႃႈလူင်ၵတ်းယၢပ်ႇၵႂႃႇထိုင်မူတ်းယဝ်ႉၼႃႇ။ လႄႈၵေႃႈ ႁူဝ်မိူင်းၼႆႉ တႄႇလႄႈ ႁူဝ်မိူင်းၵေႃႈ ပေႃးဝႃႈပဵၼ်မဵဝ်းဢေႇရီႇယႃႇၼႆႉၵေႃႈ ပဵၼ်သဵၼ်ႈတၢင်း ပဵၼ်ၼႃႈလူင်ၵတ်းယၢပ်ႇၵႂႃႇထိုင်မူတ်းယဝ်ႉၼႃႇ။ တႄႉ ပေႃးဝႃႈတီႈဢၼ်ၶတ်းၸႂ်ၼႆႉ ပိူၼ်ႈၵေႃႈတူၺ်းတီႈမၼ်းတလေးၵေႃႈ မၼ်းမိူၼ်ႁၼ်ၼၼ်ႉၼႃႇၼေႃႈ။ မၼ်းတလေးၵေႃႈ မၼ်းၵေႃႈ ၶႅမ်ႉၵႂႃႇထိုင်မူတ်းၼႃႇ မၼ်းဝႃႈ ၼႂ်းဝဵင်းၵေႃႈလီ ၽိုၼ်ႉတူဝ်းတႄႉ မိူင်းသွင်ၸိုင်ၵေႃႈလီ ၼေႃႈ မၼ်းၵေႃႈ ၶႅမ်ႉမႃးလႄႈ ၵဝ်ႇထိုင်မူတ်းၵၼ်ၼေႃႈ။ ၶဝ်လူဝ်ႇလွမ်တူၺ်းၸိူင်ႉၼႆၶႃႈၼေႃႈ။ ဢၼ်တၢင်းၶဝ်ႁဵတ်းလႆႈဝႃႈၼၼ်။ မိူဝ်ႈပႆႇပဵၼ်လူင်ပွင်ၸိုင်ႈၼၼ်ႉ ပႃႇတီႇၼူၵ်ႉယုင်းဝႃႈ တေမူၼ်ႉမႄးပိူင်ငဝ်ႈပိုင်းမိူင်းလၵ်းမိူင်းၼႆ လၢတ်ႈမႃးႁဝ်းတႃႇသေႇၶႃႈ။ ဢၼ်ၼႆႉ ၵွပ်ႈသင်လႄႈ သမ်ႉဢမ်ႇမူၼ်ႉမႄးလႆႈၶႃႈၼေႃႈ။ ဢေႃႈ 2008 ဢၼ်ဝႃႈၼၼ်ႉၼႃႇ ၼႂ်းၶၢဝ်းတၢင်းဢၼ်ႁဵတ်းၼႆႉ ပဵၼ်လႆႈၼႆႉ မၼ်းမီးၶေႃႈ ပုၵ်ႉမႃး မၼ်းမီးၼိုင်ႈဢၼ်ၼႃႇ လႄႈတူင်ႉၶၢဝ်ႇ ဢၼ်မီးဢၼ်ၼိုင်ႈၼႃႇ။ ၶဝ်ဝႃႈၼႆ ပေႃးဝႃႈၼႂ်းသၽႃးလုတ်ႉတေႃႇ မီးယူႇ 75% ပၢႆ ထၢၵ်ႈၶၼ်ၵၼ် ၸင်ႇတေပဵၼ်လႆႈၼႆ မၼ်းမီးၶေႃႈဝႆႉဢၼ်ၼိုင်ႈ။ ပေႃးဝႃႈမီး 75% ပၢႆၼႆၵေႃႈ မိူဝ်ႈလဵဝ်ၼႆႉၼႃႇ ၶဝ်ၵူၼ်းမိူင်းႁဝ်း လိူၵ်ႈတင်ႈၼႆႉ မီးယူႇၶႄႈ 75 တဵမ်တဵမ်ၼႆႉၼႃႇ။ 25 ၼႆႉ မၼ်းပေႃးသိုၵ်းၼႆႉ မၼ်းမီးၽူႈၼမ်းၶဝ် ပေႃးသူင်ႇၶဝ်ႈမႃး 25 တဵမ်တဵမ်ၶႃႈၼႃႇၼေႃႈ။ ဢဝ်ၸိူင်ႉၼႆလႄႈ ႁဝ်းပဵၼ်လႆႈၼႆၵေႃႈ ပိူဝ်ႈဝႃႈ 75 ၼႆႉ ၵူၼ်းမိူင်းႁဝ်းၼႆႉ မၼ်းဢမ်ႇၸႂ်ႈပႃႇတီႇဢၼ်လဵဝ်လူး။ ပႃႇတီႇမီး 100 ပၢႆ ဢမ်ႇၸႂ်ႈႁိုဝ်။ ႁဝ်းၶဝ်ၼႂ်းလုတ်ႉတေႃႇၵေႃႈ ပႃႇတီႇႁဝ်းၵေႃႈ မီးၼွႆႉၵၼ်ၼႃႇ။ လႄႈၵေႃႈ ၵူၼ်းၵေႃႉၼႆႉၵေႃႈလီ ႁႂ်ႈမၼ်း သၽေႃးထႃႉ ႁႂ်ႈမၼ်း မၼ်းၼႃႇ သင်မၼ်းၵေႃႈ မၼ်းၵေႃႈယၢပ်ႇၼႃႇ။ ပေႃးဝႃႈ 75 ပၢႆလႄႈ ထၢၵ်ႈၶၼ်ၵၼ် ၸိူင်ႉၼႆ ယင်းမႄးလႆႈၼႆၵေႃႈ မၼ်းၵေႃႈပဵၼ်လႆႈၼႆၵေႃႈ မိူၼ်ၼင်ႇဝႃႈ ပၢၼ်ၵေႃႈ ပၢၼ်ၼႆႉ ဢမ်ႇလႆႈၼၼ်ႉၵႄႈၼေႃႈ။ ၵေႃႈလီဝႃႈ မၼ်းၵေႃႈပဵၼ်ၼၼ်ၼေႃႈ။ ဢေႃႈၶႃႈ ဢေႃႈ။ ပေႃးဝႃႈ သိုၵ်းၵေႃႉၼိုင်ႈ ဢေႃႈၶႃႈ ပေႃးဝႃႈ သိုၵ်းၵူႈၸရေးၶဝ် ၵေႃႉၼိုင်ႈ ထၢၵ်ႈၶၼ်ၼႆႉ ၶဝ်ပဵၼ်လႆႈ ၵူတ်းမၢႆၶဝ်ႁဵတ်းဝႆႉၼၼ်ႉ မၼ်းပဵၼ်ၼၼ်ၼႃႇ။ ပေႃးတူၺ်းပၢၼ်လူင်ပွင်ၸိုင်ႈၼူၵ်ႉယုင်းၼႆႉ ပၢင်တိုၵ်းသိုၵ်းသိူဝ်ၵေႃႈ တိုၵ်ႉလိူင်ႇယူႇ၊ ၽေးယႃႈမဝ်းၵမ်ၵေႃႈၼမ်၊ ဢၼ်ၼႆႉၵေႃႈ ၵွပ်ႈသင်သမ်ႉ တိုၵ်းတေႃးတီႈၽဵဝ်ႈလႆႈၶႃႈလႃႇ။ ၸွမ်းၼင်ႇဢၢၼ်ႇတူၺ်း ၼႂ်းၵူတ်းမၢႆ 2008 ဢႃႈ။ ၼႂ်းၵူတ်းမၢႆ 2008 ၼႆႉ ၽၢႆႇသိုၵ်း ၼႂ်းၵွင်ၼႂ်းၵၢင်တင်းမူတ်းၼႆႉ မၼ်းယူႇတီႈႁူဝ်လူင်ပွင်ၸိုင်ႈ ဢၼ်တီႈဢမ်ႇၸႂ်ႈလူင်ပွင် မၼ်းဢမ်ႇယူႇတီႈလူင်ပွင်ၸိုင်ႈဢႃႈ၊ မၼ်းယူႇတီႈႁူဝ်သိုၵ်းၶဝ်ၵေႃႉလဵဝ်ဢႃႈ။ ၽၢႆႇၼႂ်းၼႆႉ မၼ်းငမ်းယဵၼ်သေပွၵ်ႈၼႃႇ၊ မၼ်းၵေႃႈပဵၼ်ၸိူင်ႉၼႆ။ ၵွပ်ႈဝႃႈၼႆ ၽၢႆႇသိုၵ်းၽၢႆႇသိုၵ်းၼႆႉ ဢသူဝ်းယႃႉၵႂႃႇသင်ႇၶေႃႈ ဢမ်ႇလႆႈႁဵတ်းၶေႃႈ သင်ႇၶေႃႈ ယႃႇပေႁဵတ်းၼၼ်ႉၵေႃႈႁဵတ်း သင်ႇဢမ်ႇလႆႈ သင်ႇဢမ်ႇလႆႈ မၼ်းပဵၼ်သင်ယဝ်ႉ လွင်ႈၵၢၼ်ၼႅပ်ႉၵွင်ႈၼႅပ်ႉၵၢင်ႇ ၵူႈမဵဝ်းၼႆႉ ၵႃႈၵေႃႈ ဢူးသီးၶျူၵ်ႉၵေႃႉလဵဝ်ၵူၺ်း မၼ်းတႃႇတေပဵၼ်ၵူၼ်းတတ်းသိၼ် မၼ်းသႃမၢတ်ႈႁဵတ်းသင်ၵေႃႈလႆႈ တင်းမူတ်းဢႃႈ မၼ်းပဵၼ်ၸိူင်ႉၼႆၵႃႈ။ ဢေႃႈၶႃႈ။ လႄႈ မၼ်းယူႇၼႂ်းၵူတ်းမၢႆ ယူႇၼႂ်းၶႃႈၶဝ်လူင် ၼႂ်းၵူတ်းမၢႆၼၼ်ႉၼႃႇ။ လႄႈၵေႃႈ လွင်ႈဢၼ်မႃးယႃႈမဝ်းၵမ်ၼႆႉ ထိုင်ဢၼ်ၽၢႆႇၼႅပ်ႉၵွင်ႈၼႅပ်ႉၵၢင်ႇၼႆႉ မၼ်းၵဵဝ်ႇၶွင်ႈၵၼ်ဝႆႉဢႃႈ။ ၶႃႈ။ မၼ်းလေႃးၵၼ်ဝႆႉ ၼႂ်းတူဝ်မၼ်းဝႆႉဢႃႈ။ ဢေႃႈ။ ၽၢႆႇဢၼ်ယူႇတၢင်းၼႂ်းထိူၼ်ႇၼႆႉလႄႈ မႃးၶဝ်ႈငမ်းယဵၼ်ၸွမ်း သိုၵ်းမၢၼ်ႈၶဝ် ဢဝ်တၢင်ႇတၢင်ႇၼႃႇၼႃႇ ၸိူဝ်းၼႆႉ မၼ်းတိုၼ်းၵပ်းသိုပ်ႇၵၼ်ဝႆႉ ယူႇၼႂ်းတူဝ်ၶွင်မၼ်းၼႆႉဝႃႈ။ ဢထိၵႃႉၼႆႉ ႁဝ်းလူဝ်ႇပဵၼ်ႇရတ်ႉထမၼုၼ်းတူဝ်ၼႆႉ ပေႃးႁဝ်းပဵၼ်ႇၼႆ ႁႂ်ႈမၼ်းၵဵဝ်ႇၶွင်ႈလႆႈ လွင်ႈတီႇမူဝ်ႇၶရေႇသီႇ ႁႂ်ႈမၼ်းဢၼ်ၸႅင်ႈမႃးဢွၵ်ႇမႃးၼႆႉ ဢၼ်ၸိူဝ်းၼႆႉၵေႃႈ မၼ်းၵေႃႈလူင်းၵႂႃႇၼႂ်းတူဝ်မၼ်းၼႃႇ။ ပေႃးၼႆ သင်ၼူၵ်ႉယုင်းပဵၼ်လူင်ပွင်ၸိုင်ႈထႅင်ႈ ပီ 2020 တေႃႇထိုင် 2025 ၼႆႉၼေႃႈ ၸွင်ႇတေမႄးလႆႈယူႇၶႃႈႁႃႉ ပိူင်ငဝ်ႈပိုင်းမိူင်းလၵ်းမိူင်းဢၼ်ၼႆႉ။ ဢေႃႈ 2020 လႄႈ 25 ၼႆႉ ၶႃႈၶဝ်လူဝ်ႇလႆႈယူႇၶႃႈႁႃႉ ဝႃႈၼၼ်။ ပေႃးဝႃႈတၢမ်း 2008 ၼႆႉၵေႃႈ မၼ်းၵေႃႈယၢပ်ႇ ၵႃႈလႆႈဝႃႈ ၶႃႈၶဝ်ၵေႃႈႁဵတ်းၼႄ ၼႂ်းဢတွင်း 2015 ထိုင်မၼ်း 2020 ၼႆႉ ၶႃႈၶဝ်ႁဵတ်းၼႄ ၼႂ်းလူၵ်ႈၶဝ်ႁၼ်ဢဝ်ဢႃႈ ၼႂ်းသၽႃးႁဵတ်းဢမ်ႇလႆႈၼႆ ၶဝ်ပႆႇလူႁၼ်ဢဝ်ၶႃႈၼေႃႈ။ ပေႃးဝႃႈၼႂ်းသၽႃးႁဵတ်းဢမ်ႇလႆႈ မၼ်းတေလႆႈမႃးၸိူင်ႉႁိုဝ်ၼႆ မၼ်းတေမီးလွၵ်းလၢႆးမၼ်းၵႃႈ ၼႂ်းႁိုဝ်ႁဵတ်းၼႂ်းလႂ်ၼႆ ၶႃႈၶဝ်ႁွင်ႉ 21 ရာစု ပင်လုံ ၶႃႈၶဝ်ႁွင်ႉၶႃႈၼေႃႈ။ ဢေႃႈၶႃႈ။ ႁႂ်ႈဢွၵ်ႇ ဢဝ်ၽေၵၼ်ၼႆမႃးၼႆ ၶႃႈၶဝ်ဢဝ် 21 ရာစု ပင်လုံ ဢွၵ်ႇမႃး ၶေႃႈ ၶေႃႈမၼ်းၼႆလႄႈ တေဢဝ်ၶဝ် တေဢဝ်ၸၼ်ၶဝ်တီႈၼႂ်း လုတ်ႉတေႃႇၼႆႉ ႁႂ်ႈမၼ်းႁဵတ်း ႁႂ်ႈမၼ်းလႆႈၼႆ ၶႃႈၶဝ်မီးပဝ်ႉမၢႆ တႄႉဝႃႈ ၶႃႈ 21 ရာစု ပင်လုံ ပၢင်လူင် 21 ၼႆႉသမ်ႉ မၼ်း ၶႃႈၶဝ်ထၢင်ႇၼႆ တိုၼ်းဢၼ်မၼ်းပဵၼ်မႃးသမ်ႉ မၼ်းၽၢၼ်မိုဝ်းၵၼ်ၵၼ်ၼၼ်ႉၼေႃႈ။ မၼ်း ဢေႃႈ ဢၵျွင်းဢယႃႇ မဵဝ်းမဵဝ်း ၸႂ်ပဵၼ်ၸႂ်ပဵၼ်လႄႈ မၼ်းၶိုပ်ႈၼႃႈၵႂႃႇတၢင်းၼႃႈ မၼ်းလႆႈလႃးၶျႃးၵႂႃႇတၢင်းလင်ၼၼ်ႉၼေႃႈ။ ဢေႃႈ တႄႉဝႃႈ တေၶတ်းၸႂ်ၵႂႃႇထႅင်ႈ ၶႃႈၶဝ်တေၶတ်းၸႂ်ၵႂႃႇထႅင်ႈ မၼ်းဢွၵ်ႇမႃးၵႃႈၼႆႈ မၼ်းဢွၵ်ႇမႃးၶေႃႈၵႂၢမ်း ၸဝ်ႈၶိူဝ်းၶေႃႈၵႂၢမ်းလႄႈ ၽၢႆႇတၢင်းၵူႈၽၢႆႇၵေႃႈ ယွမ်းႁပ်ႉလႆႈလႄႈ ႁဝ်းတေၵႂႃႇဝူၼ်ႉၼႂ်းၵူတ်းမၢႆ တေလႆႈႁဵတ်းထိုင်ၼႆႉ တေႁႃလၢၼ်ႉၸွမ်းမႂ်ႇၼၼ်ႉၶႃႈၼေႃႈ။ ၶႃႈ ႁဵတ်းလႆႈႁႃႉ ႁဵတ်းလႆႈႁႃႉ ပဵၼ်လႆႈႁႃႉ ပဵၼ်ႁႃႉၼႆ မၼ်းယူႇၸွမ်းသထႃႇၼၵၢၼ်ႇ ဢၼ်တီႈ တေလႆႈပဵၼ်မႃးၼၼ်ႉၶႃႈၼေႃႈ။ မၼ်းလႆႈပဵၼ်ၶႃႈ။ ၶႃႈ ၶႃႈ ၶႃႈ။ ၶႃႈၶဝ်လႆႈမီးပဝ်ႉမၢႆ တေလႆႈပဵၼ်ယူႇယဝ်ႉၼေႃႈ။ ၸႂ်ယႂ်ႇၸႂ်ယၢဝ်းႁႄ တွပ်ႇလၢတ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ဢေႃႈၶႃႈ ၸႂ်ယႂ်ႇၸႂ်ယၢဝ်းႁႄ လၢတ်ႈၼႄပၼ်လႄႈ ယိၼ်းၸူမ်းၶႃႈဢေႃႈ။ ၶၢဝ်ႇမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸႂ်ယီႈၽူင်းတၢင်းၶႃႈႁဝ်း ၼၢင်းယႄႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး တေႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။